လၢႆးႁႃႁွမ်ငိုၼ်း။ မိူဝ်ႈပႆႇမီးငိုၼ်း ဢဝ်ဢဵၼ်ႁႅင်းႁဝ်းသေ ႁဵတ်းႁႃငိုၼ်းလႄႈ ပေႃးလႆႈငိုၼ်းမႃးယဝ်ႉ ယႃႇဢဝ်သႂ်ႇတိူၵ်ႈၶတ်းသေႃးဝႆႉ။ ပေႃးႁဝ်းသႂ်ႇတိူၵ်ႈၶတ်းသေႃးဝႆႉၼႆ ငိုၼ်းဢၼ်မီးတၢင်းၼႂ်းၼၼ်ႉၵေႃႈ ဢမ်ႇၸၢင်ႈဢွၵ်ႇမႃး၊ ငိုၼ်းဢၼ်မီးတၢင်းၼွၵ်ႈၵေႃႈ ဢမ်ႇၸၢင်ႈၶဝ်ႈမိူဝ်း။ ၵွပ်ႈၼႆလႄႈ ငိုၼ်းဢၼ်ဝႃႈၼၼ်ႉ ၵႃႈမၼ်းၶႂ်ႈမီးၼမ်လႃႈ မၼ်းဢမ်ႇမေႃၶႆႇႁင်းၵူၺ်းမၼ်း မိူၼ်ၸိူင်ႉၼင်ႇၵႆႇၶဝ်ၼၼ်ႉလူး။ ၵွပ်ႈၼၼ်လႄႈ ပေႃးႁဝ်းႁႃလႆႈငိုၼ်းမႃးယဝ်ႉ ႁဝ်းလူဝ်ႇမေႃဢဝ်ငိုၼ်းၼၼ်ႉ ၸွႆႈႁဝ်းႁႃငိုၼ်းဢေႃႈ။ ႁဝ်းလူဝ်ႇမေႃႁဵတ်းႁႂ်ႈငိုၼ်းၼၼ်ႉ မေႃၶႆႇမႃး မိူၼ်ၸိူင်ႉၼင်ႇၵႆႇၼၼ်ႉဢေႃႈ။ ဢဝ်ငိုၼ်းႁႃငိုၼ်းၶိုၼ်းၼႆႉ ဝႆႉလိူဝ်သေၵူၼ်းႁႃငိုၼ်းၵွၼ်ႇဢေႃႈ။ ပေႃးႁဝ်းမေႃဢဝ်ငိုၼ်းႁႃငိုၼ်းၶိုၼ်းၼႆ တူဝ်ႁဝ်းၵေႃႈတေသၢၵ်ႈသႃႇၵွၼ်ႇဢေႃႈ။ လၢႆးဢဝ်ငိုၼ်းႁႃငိုၼ်း။ ၼိုင်ႈ ဢဝ်ငိုၼ်းသႂ်ႇၼႂ်းပၢၼ်ႇ။ သွင် ၵႃႉၶၢႆ။ သၢမ် ပွႆႇငိုၼ်းၶီႈ။ သီႇ သိုဝ်ႉတီႈလိၼ်။ လၢႆးႁႃလၢႆးႁွမ်မၼ်းမီးယူႇၵူႈလွၵ်းၵူႈလၢႆး ၶတ်းၸႂ်ႁဵတ်းတူၺ်းလႄႈ။